ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵေႃႈ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပဵၼ်တႆးတေလႆႈမေႃလီတႆးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မဵၵ်ႉၵပ်ႉငဝ်း ၵႂႃႇသွၼ်သွင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ၵေႃႉၵမ်းသွင်ၵမ်း တႃႇပီႈၼွင်ႉတႆးၶဝ်တေလႆႈႁူႉ တေလႆႈမေႃလီၵႂႃႇၸွမ်းၵၼ်ၵေႃႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢၼ်မေႃလီၵေႃႈ မီးတင်းၼမ်ၶႃႈ၊ ဢၼ်ပႆႇမေႃၵေႃႈ မီးတင်းၼမ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢေႃႈၶႃႈ မႃး တေမႃးသွၼ်ပၼ် မဵၵ်ႉၵပ်ႉငဝ်း ၵႂႃႇသွၼ်သွင်ၶႃႈၼေႃႈ။ ဢေႃႈၶႃႈ မၢႆၼိုင်ႈၶႃႈ ၵ ၼင်ႇၵႃႈၵႅၼ်ႇ ၵီ၊ ၵ ၼင်ႇၵႃႈၵႅၼ်ႇယၵ်း ၵီႇ၊ ၵ ၼင်ႇၵႃႈၵႅၼ်ႇယၵ်းၸမ်ႈ ၵီႈ၊ ၵ ၼင်ႇၵႃႈၵႅၼ်ႇၸမ်ႈၼႃႈ ၵီး၊ ၵ ၼင်ႇၵႃႈၵႅၼ်ႇၸမ်ႈတႂ်ႈ ၵီႉ၊ ၵ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ၵီႊ။ ၵီ ၵီႇ ၵီႈ ၵီး ၵီႉ ၵီႊ။ မၢႆသွင် ၶ ၼင်ႇၵႃႈၵႅၼ်ႇ ၶီ၊ ၶ ၼင်ႇၵႃႈၵႅၼ်ႇယၵ်း ၶီႇ၊ ၶ ၼင်ႇၵႃႈၵႅၼ်ႇယၵ်းၸမ်ႈ ၶီႈ၊ ၶ ၼင်ႇၵႃႈၵႅၼ်ႇၸမ်ႈၼႃႈ ၶီး၊ ၶ ၼင်ႇၵႃႈၵႅၼ်ႇၸမ်ႈတႂ်ႈ ၶီႉ၊ ၶ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ၶီႊ။ ၶီ ၶီႇ ၶီႈ ၶီး ၶီႉ ၶီႊ။ မၢႆသၢမ် င ၼင်ႇၵႃႈၵႅၼ်ႇ ငီ၊ င ၼင်ႇၵႃႈၵႅၼ်ႇယၵ်း ငီႇ၊ င ၼင်ႇၵႃႈၵႅၼ်ႇယၵ်းၸမ်ႈ ငီႈ၊ င ၼင်ႇၵႃႈၵႅၼ်ႇၸမ်ႈၼႃႈ ငီး၊ င ၼင်ႇၵႃႈၵႅၼ်ႇၸမ်ႈတႂ်ႈ ငီႉ၊ င ၼင်ႇၵႃႈၵႅၼ်ႇယၵ်းၶိုၼ်ႈ ငီႊ။ ငီ ငီႇ ငီႈ ငီး ငီႉ ငီႊ။ မၢႆသီႇ ၸ ၼင်ႇၵႃႈၵႅၼ်ႇ ၸီ၊ ၸ ၼင်ႇၵႃႈၵႅၼ်ႇယၵ်း ၸီႇ၊ ၸ ၼင်ႇၵႃႈၵႅၼ်ႇယၵ်းၸမ်ႈ ၸီႈ၊ ၸ ၼင်ႇၵႃႈၵႅၼ်ႇၸမ်ႈၼႃႈ ၸီး၊ ၸ ၼင်ႇၵႃႈၵႅၼ်ႇၸမ်ႈတႂ်ႈ ၸီႉ၊ ၸ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ၸီႊ။ ၸီ ၸီႇ ၸီႈ ၸီး ၸီႉ ၸီႊ။ မၢႆႁႃႈ သ ၼင်ႇၵႃႈၵႅၼ်ႇ သီ၊ သ ၼင်ႇၵႃႈၵႅၼ်ႇယၵ်း သီႇ၊ သ ၼင်ႇၵႃႈၵႅၼ်ႇၸမ်ႈ သီႈ၊ သ ၼင်ႇၵႃႈၵႅၼ်ႇၸမ်ႈၼႃႈ သီး၊ သ ၼင်ႇၵႃႈၵႅၼ်ႇၸမ်ႈတႂ်ႈ သီႉ၊ သ ၼင်ႇၵႃႈၵႅၼ်ႇယၵ်းၶိုၼ်ႈ သီႊ။ သီ သီႇ သီႈ သီး သီႉ သီႊ။ မၢႆႁူၵ်း ၺ ၼင်ႇၵႃႈၵႅၼ်ႇ ၺီ၊ ၺ ၼင်ႇၵႃႈၵႅၼ်ႇယၵ်း ၺီႇ၊ ၺ ၼင်ႇၵႃႈၵႅၼ်ႇယၵ်းၸမ်ႈ ၺီႈ၊ ၺ ၼင်ႇၵႃႈၵႅၼ်ႇၸမ်ႈၼႃႈ ၺီး၊ ၺ ၼင်ႇၵႃႈၵႅၼ်ႇၸမ်ႈတႂ်ႈ ၺီႉ၊ ၺ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ၺီႊ။ ၺီ ၺီႇ ၺီႈ ၺီး ၺီႉ ၺီႊ။ မၢႆၸဵတ်း တ ၼင်ႇၵႃႈၵႅၼ်ႇ တီ၊ တ ၼင်ႇၵႃႈၵႅၼ်ႇယၵ်း တီႇ၊ တ ၼင်ႇၵႃႈၵႅၼ်ႇၸမ်ႈ တီႈ၊ တ ၼင်ႇၵႃႈၵႅၼ်ႇၸမ်ႈၼႃႈ တီး၊ တ ၼင်ႇၵႃႈၵႅၼ်ႇၸမ်ႈတႂ်ႈ တီႉ၊ တ ၼင်ႇၵႃႈၵႅၼ်ႇယၵ်းၶိုၼ်ႈ တီႊ။ တီ တီႇ တီႈ တီး တီႉ တီႊ။ မၢႆပႅတ်ႇ ထ ၼင်ႇၵႃႈၵႅၼ်ႇ ထီ၊ ထ ၼင်ႇၵႃႈၵႅၼ်ႇယၵ်း ထီႇ၊ ထ ၼင်ႇၵႃႈၵႅၼ်ႇၸမ်ႈ ထီႈ၊ ထ ၼင်ႇၵႃႈၵႅၼ်ႇၸမ်ႈၼႃႈ ထီး၊ ထ ၼင်ႇၵႃႈၵႅၼ်ႇၸမ်ႈတႂ်ႈ ထီႉ၊ ထ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ထီႊ။ ထီ ထီႇ ထီႈ ထီး ထီႉ ထီႊ။ မၢႆၵဝ်ႈ ၼ ၼင်ႇၵႃႈၵႅၼ်ႇ ၼီ၊ ၼ ၼင်ႇၵႃႈၵႅၼ်ႇယၵ်း ၼီႇ၊ ၼ ၼင်ႇၵႃႈၵႅၼ်ႇယၵ်းၸမ်ႈ ၼီႈ၊ ၼ ၼင်ႇၵႃႈၵႅၼ်ႇၸမ်ႈၼႃႈ ၼီး၊ ၼ ၼင်ႇၵႃႈၵႅၼ်ႇၸမ်ႈတႂ်ႈ ၼီႉ၊ ၼ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ၼီႊ။ ၼီ ၼီႇ ၼီႈ ၼီး ၼီႉ ၼီႊ။ မၢႆ 10 ပ ၼင်ႇၵႃႈၵႅၼ်ႇ ပီ၊ ပ ၼင်ႇၵႃႈၵႅၼ်ႇယၵ်း ပီႇ၊ ပ ၼင်ႇၵႃႈၵႅၼ်ႇၸမ်ႈ ပီႈ၊ ပ ၼင်ႇၵႃႈၵႅၼ်ႇၸမ်ႈၼႃႈ ပီး၊ ပ ၼင်ႇၵႃႈၵႅၼ်ႇၸမ်ႈတႂ်ႈ ပီႉ၊ ပ ၼင်ႇၵႃႈၵႅၼ်ႇယၵ်းၶိုၼ်ႈ ပီႊ။ ပီ ပီႇ ပီႈ ပီး ပီႉ ပီႊ။ ဢေႃႈၶႃႈ လူင်းငဝ်းၼင်ႇၵမ်းၶႃႈၼေႃႈ။ မၢႆၼိုင်ႈၶႃႈ ၵီ ၵီႇ ၵီႈ ၵီး ၵီႉ ၵီႊ။ မၢႆသွင် ၶီ ၶီႇ ၶီႈ ၶီး ၶီႉ ၶီႊ။ မၢႆသၢမ် ၺီ ၺီႇ ၺီႈ ၺီး ၺီႉ ၺီႊ။ မၢႆသီႇ ၸီ ၸီႇ ၸီႈ ၸီး ၸီႉ ၸီႊ။ မၢႆႁႃႈ သီ သီႇ သီႈ သီး သီႉ သီႊ။ မၢႆႁူၵ်း ၺီ ၺီႇ ၺီႈ ၺီး ၺီႉ ၺီႊ။ မၢႆၸဵတ်း တီ တီႇ တီႈ တီး တီႉ တီႊ။ မၢႆပႅတ်ႇ ထီ ထီႇ ထီႈ ထီး ထီႉ ထီႊ။ မၢႆၵဝ်ႈ ၼီ ၼီႇ ၼီႈ ၼီး ၼီႉ ၼီႊ။ မၢႆ 10 ပီ ပီႇ ပီႈ ပီး ပီႉ ပီႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ၵေႃႉၵမ်းသွင်ၵမ်း တႃႇႁႂ်ႈပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃ ၸွမ်းၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပပ်ႉလိၵ်ႈတႆးၵေႃႈမီးၶႃႈၼေႃႈ။ ပပ်ႉလိၵ်ႈတႆးၼႆႉ ၸႅၵ်ႇပၼ်လၢႆလၢႆၶႃႈ။ ယဝ်ႉၵေႃႈ တေလႆႈၸွႆႈၵႃႈသူင်ႇမၼ်းၼႆႉ ဢေႃႈ ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ဢၼ်လုၵ်ႈႁဵၼ်းၵဝ်ႇ လုၵ်ႈႁဵၼ်းမႂ်ႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တွင်ႈတၵ်ႉၶဝ်ႈမႃး တႂ်ႈၶွမ်းမႅၼ်ႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ်ၶႃႈၼေႃႈ ယိၼ်းလီၼႆ ယိၼ်းလီၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။